ဢေႃႈ ၵမ်းၼႆႉ တေၶိုၼ်းသိုပ်ႇၽတ်းႁေႃးထွမ်ႇငိၼ်း ဢၼ်ပဵၼ်လင်ႇၵႃႇသိုၵ်းပိုၼ်းၽြႃးရၶႅင်ႇ ထၢတ်ႈပူႇတဝ်ႇ မိူင်းပူးလူင် တွၼ်ႈ 2 တီႈၶႃႈ။ ၼႆလႄႈ လၢႆးၵႂၢမ်းတၢမ်းမႃးၵၼ် သွင်ၶိုင်ပွင် ၶိုၼ်းပူၵ်းၸူၵ်းတမ်းပိုၼ်ၽႄႈ ႁေႃးၼႄယိင်းၸၢႆး ၶိင်းၼၢႆးႁဝ်းၶဝ် တွင်ႈဢဝ်ၶိူဝ်းပိုၼ်းဝႃႈ သိုၼ်းၶေႃႈၵႂၢမ်းသႅၼ် မီးၵႃႈၶၼ်ယႂ်ႇ ပိုၼ်းဢၼ်ဝႃႈၼႆ လူဝ်ႇလႆႈႁူႉဝႆႉၸေးယၢင်ႇ ၼႂ်းၶႂၢင်မိူင်းၸဝ်ႈ ၽွင်းမိူဝ်ႈႁဝ်းထဝ်ႈၸရႃႇ ဢမ်ႇၼၼ် မိူဝ်းၵႂႃႇၸွၵ်းတၢင်ႇယၢၼ် ဢုပ်ႇတၢၼ်ႇၺႃးသႂ်ႇ ၸိူဝ်းပိူၼ်ႈထၢမ်ႁဝ်းၼႆၼေႃႈ။ တူၺ်းလူး ၵၢပ်ႈပၢၼ်တေႃႇၼင်ႇၸိူင်ႉၼႆ တေႃႇၵႃႈ ၸိုဝ်ႈဝၢၼ်ႈၸိုဝ်ႈမိူင်းႁဝ်း ယႃႇယႃႇ ယင်းၵႂႃႇၽိတ်းပိူင်ႈ ၵိူင်းႁိူင်းမိတ်ႈၽၢႆ မၢင်ပွၵ်ႈငိၼ်းၼၢႆ ႁတ်ႉတယၼႃႇ ၶိင်ႇမိူဝ်ႈငိၼ်းသႂ်ႇ ၸိူဝ်းပိူၼ်ႈၵုမ်ၵၼ် တူၺ်းၶႃႈလူး ဝဵင်းလၢႆးၶႃႈ သမ်ႉဝႃႈလေးသျႃး၊ မိူင်းၼၢႆး သမ်ႉဝႃႈမူဝ်းၼေး၊ သႅၼ်ဝီ သမ်ႉဝႃႈတဵင်ႇၼီႇ၊ ၵၢတ်ႇလေႃႉ သမ်ႉဝႃႈၵလေႃး။ ဢေႃႈ ၵႅၼ်ႇငိၼ်းတၼ်းမဝ်မူၼ်ႈ ၵွႆၼမ်ႉမၼ်းထူၼ်ႈတႄႉယဝ်ႉ။ ၸိူဝ်းပိူၼ်ႈတၢင်ႇၶိူဝ်းႁွင်ႈတႄႉဝႆႉသေၵွၼ်ႇ လႃႈပိူင်ၼၼ်ႉ ၶီၵွပ်ႈတႆးဢွၼ်ႇ ၵၼ်ႁွင်ႉၶၢၼ်ၸွမ်းၶဝ် ၵူၼ်းၵဝ်ႇ မႃးသဝ်းၵိၼ်ဝၢၼ် ႁဵတ်းၵၢၼ်ၵွၼ်းမိူင်း ၵူၼ်းလိူင်ဢၢႆႈမိုတ်ႈတၢၼ်ႇ မႄးလၢႆးမႂ်ႇသႂ်ႇ ဝၢႆးၼႆႉ ယႃႇဝႃႈပိုၼ်းဝၢၼ်ႈ ပိုၼ်းမိူင်းႁဝ်းၶႃႈလႃႈ၊ တေႃႇၵႃႈၸိုဝ်ႈၵူၺ်းၵေႃႈ ယင်းတေမဝ်ႇၵႅၼ်ႇ ၼမ်သၼ်ႇၼွင်ႉပီႈ ၵူႈတီႈလိုမ်းၵႂႃႇ ယင်းတေဝႃႈၸႃႉၶူၼ်ႉဢုပ်ႇၶႆႈလၢႆးမႂ်ႇ ၸွမ်းဢၢႆႈႁူဝ်တုပ်ႉ သုပ်းႁွႆႈပၼ်ၶေႃးယဝ်ႉၼေႃႈ။ ၸင်ႇဝႃႈ ၸိုဝ်ႈဝၢၼ်ႈၵဝ်ႇမိူင်းၵဝ်ႇ ပိုၼ်းၵဝ်ႇႁဝ်းၶႃႈ ယႃႇပေပွႆႇၽႃႈသင်ထႃႈ တွင်းၵႂႃႇသုတ်းၸူဝ်ႈ ယႃႇႁူဝ်ယႃႇယွတ်ႈ ပႅင်းၵွတ်ႇပိုၼ်းမိူဝ်ႈမုၼ်းတေတင်ႈ ဝဵင်းယႂ်ႇမီးၸိုဝ်ႈမီးသဵင် ယႃႇပေႁွင်ႉၸွမ်းပိူၼ်ႈ တိုၵ်းတီးၵူဝ်ၶိူဝ်းႁဝ်း ႁၵ်ႉႁိၵ်ႈလႅဝ်ၽွင် မူဝ်းမွင်ဝၢႆးမႃးယၢမ်းၶႃႈ ပၢၼ်လုၵ်ႈပၢၼ်လၢၼ် ၵူဝ်ၶဝ်လိုမ်းၶၢၼ်ၵႂၢမ်းတႆး ၸိုဝ်ႈတႆးမိူင်းတႆး ၶိူဝ်းၶႆႈတွပ်ႇၶိုၼ်းထဵင်ပူႇယႃႈဢိူၼ်ႈဢေႃႈ။ ၸင်ႇဝႃႈ ပိုၼ်းမၼ်းတိုၼ်းလီ ယၢမ်ႈယိပ်းၵမ်တွင်းၸႃး တေႃႇထိုင်ယၢမ်းၶႃႈ ပၢၼ်လုၵ်ႈပၢၼ်လၢၼ် ပၢၼ်လိၼ်ထၢတ်ႈႁိၼ်ႁေႃးပျေႃး ၵႂၢမ်းၶျေႃးမူၼ်ႈလွၵ်ႇ သဵင်တၢင်းၵႃႈပိင်ႇၺႃႇ မွၵ်ႇလၢတ်ႈၶၢၼ်ၵႂႃႇ ၼႆလႄႈ ၵမ်းၼႆႉ သမ်ႉဝႃႈ သိုၵ်းပိုၼ်းၽြႃးရၶႅင်ႇ ၸတ်းတႅင်ႇထႅမ်ၸွႆႈ တႅင်ႇၵွႆႈလင်ႇၵႃႇ ႁႂ်ႈပေႃးထွမ်ႇသႃႇၵူၼ်းၽူႈမၵ်းၽႂ်ႇ မူၼ်ႈသဵင်ဢူၼ်းယၢမ်းၶႃႈ လၢႆးလိၵ်ႈလူင်တႆး ပိူင်တႆးပၼ်ၾႆးၶႃႈယဝ်ႉ။ ႁုၼ်ႇႁၢင်ႈၽြႃးရၶႅင်ႇႁဝ်းၶႃႈၼႆႉ တေႃႈလဵဝ်မီးဝႆႉၼႂ်းဝတ်ႉဝဵင်းႁွင်ႇ မိူင်းပူးလူင် ၸိုဝ်ႈတၢင်ႇ တီႈဢၼ်တွၼ်ႈသၢင်ႇၶမ်းၸဝ်ႈ ၵိုတ်းတႅင်ႇသၢင်ႈၽွၼ်းၵုသလႃႇ ႁေႃၶျွတ်ႈၵူၼ်းၽီ ၶမ်းၸဝ်ႈၸၢင်ႇလီႇ။ ႁုၼ်ႇႁၢင်ႈၽြႃးရၶႅင်ႇႁဝ်းၶႃႈ မိူင်းပူးလူင် ဢမ်ႇၼၼ် မိူင်းပူးလူင်ၼႆႉ ငိူၼ်ႈတေမၼ်း မိူဝ်ႈပၢၼ်ၸဝ်ႈသြႃႇသၢၼ်ႇပိူင်ၼၼ်ႉ ဢွၼ်ၵၼ်ပၢင်းမႃး ယၢမ်းၶၢႆးၶိင်ႇ ဝၼ်းပီၵူႈပွၵ်ႈပုၼ်ႉယဝ်ႉ။ မိူဝ်ႈပီၵေႃးၸႃႇ 1282 ၶိုင်ပွင်ၸဵၼ်းၸႃးတႃႇပုၼ်ႉ သွၼ်းႁုၼ်ႇႁၢင်ႈၶမ်းၽြႃးႁူဝ်ဢၢႆ ငဝ်းသၢႆၽုင်းႁိူင်း ပီႈၼွင်ႉၼႂ်းမိူင်း ၵုမ်ႇၵၼ်တူၺ်းဢၼ်ၸေးၸေး ၼႂ်းထႄးႁိူဝ်းသၢၼ်သီ ၵျွင်းဝိႁႃရႃႇ ၵေႃႉပဵၼ်ပေႃႈမႄႈၶမ်းၸဝ်ႈ ၸဝ်ႈသြႃႇသၢၼ်ႇ ၸႂ်မၢၼ်ႇတွင်းတႃႉ ၶႂ်ႈႁဵတ်းတႃႇၼ လူႇဝၢင်ႇ ႁုၼ်ႇႁၢင်ႈတွၼ်ႈသၢင်ႇ ၽြႃးရၶႅင်ႇႁွင်ႉတၢင်ႇ ၸိုဝ်ႈယၢမ်းၶႃႈ သူၼ်လၢတ်ႈမုၼ်ၸၢင်း ၸႂ်ၶႂ်ႈသွၼ်ပၢင်းၼႆဝႃႈ ၼႆလႄႈ မိူဝ်ႈၼၼ်ႉ ၶဝ်ၵေႃႈပၢင်ၵုမ်ဢုပ်ႇပဝ်ႇ သၢဝ်မၢဝ်ႁၢင်ႈမၢႆႈ ပေႃႈယီႈပေႃႈဢၢႆႈၸေးၸွတ်ႇ ၸိူဝ်းဢၼ်ပႅင်းၵွတ်ႇလွင်ႈတႃႇၼလူႇယိုၼ်ႈ ၶၼ်ၶိုၼ်ႈႁွမ်ၵႂႃႇၵဵပ်းၸူး ဢွမ်တွမ် ၽႂ်ၵေႃႈဝႃႈလီ လီပိူင်ၼႆၸမ်ႉၼေႃႈ သၽေႃးၶၢဝ်ၽွင် ဢွၼ်ၵၼ်ၶိုင်ပွင်ပွင်ပႃး တႃႇပုၼ်ႈသွၼ်းႁုၼ်ႇႁၢင်ႈၶမ်း ၽြႃးၸွမ်ၽီ ၵၢၼ်လီတိုင်သွၼ်း ၸိုၼ်ႈၵဵပ်းႁွမ် ၶပ်ႉသၢင်ႈၵၢၼ်မျၢတ်ႈတႄႉယဝ်ႉ ဢေႃႈၼေႃႈ။ ၼႆလႄႈ မိူဝ်ႈၼၼ်ႉ ပေႃးဝႃႈ ၵူၼ်းၵေႃႈတူဝ်တၼ်း ငိုၼ်းၵေႃႈတူဝ်တၼ်း ၽွင်းဝၼ်းႁွၼ်ႇၼႂ် တွၼ်ႈသႂ်ႇၵၢၼ်ၶမ်း ဢွၼ်ၵၼ်ဝၢင်းတမ်းၶဝ်ႈ မိူဝ်းလွၼ်ႇမိူင်းရၶႅင်ႇ ထႃႇၼထႃႇၼီႇ။ ပေႃးဝႃႈ ႁွတ်ႈထိုင်တီႈသွၼ်းႁုၼ်ႇႁၢင်ႈ ၽြႃးပဵၼ်ၸဝ်ႈယဝ်ႉ ယႃႇဢွၼ်ၵၼ်ဝႃႈၸႃၵႂၢမ်းၶေႃႈ ၶႅၼ်းတေႃႈ ၽီလီၽီမျၢတ်ႈ သမ်ႇမႃႇတေႇဝႃႇ ယၢမ်းၶႃႈၼႆႉ တႅင်ႇၵွႆ ႁူမ်ႈၸွႆႈပူင်တေ သွၼ်ႁၢင်ႈတွၼ်ၽြႃးၸဝ်ႈယဝ်ႉ။ ပေႃးဝႃႈ ဢူဝ်းၵၢတ်ႇ တေႇဝတႃႇယဝ်ႉ ယႃႇသေႇၶျႃႇလီယၢတ်ႈ သွၼ်ႁုၼ်ႇႁၢင်ႈ ၸဝ်ႈမျၢတ်ႈၽုင်းမႂ်ႇ ၸိုဝ်ႈသႂ်ၶမ်း ၽြႃးရၶႅင်ႇ ၸတ်းတႅင်ႇတႄႉၼင်ႇဝႃႈ ၸဝ်ႈၶႃႈၼႆႉၼႄႇ ဢွၼ်ပႂ်ႉတူၺ်းလွမ် ပေႃးဝႃႈ သွၼ်ၵမ်းလဵဝ်ၵေႃႈ လႆႈၵမ်းလဵဝ်ပိူင်ၼၼ်ႉ ၽႅၼ်ၵူၼ်းတူၺ်း ၽႂ်ၵေႃႈ ဢလူၺ်ႈ ဢလူၺ်ႈ သဵင်ၶၢၼ် ႁိုဝ်တွၼ်ႈထူပ်းမၢၼ်လႃးလႃး လၢႆပၢၼ်ယၢမ်းၶႃး ႁုၼ်ႇၽုင်းႁွမ် သွၼ်ယူႇလၢႆပွၵ်ႈ မၼ်းၸင်ႇတေၽွၵ်ႈၼႆဝႃႈ။ ၼႆႉတႄႉ သွၼ်ၵမ်းလဵဝ်ၵေႃႈ လႆႈၵမ်းလဵဝ် ပွင်ႇယဝ်ႉၸဵဝ်းတၼ်း ၽွင်းဝၼ်းသႂ်သီ ယၢမ်းမိူဝ်ႈလိူၼ်လီ ဝၼ်းလီ ပီလီၸမ်ႉၼေႃႈ ဢေႃႈ မိူဝ်ႈၽွင်းလွမ်မၼ်းၶႅမ်ႉသၢင်ႇတေႃႇ ၵွပ်ႈပိူဝ်ႈၸိူဝ်းပိူၼ်ႈ ဢၼ်မိူဝ်းပၢင်းသွၼ်ႁုၼ်ႇႁၢင်ႈၽြႃးရၶႅင်ႇ တီႈမိူင်းရၶႅင်ႇၼႆႉ မီးဝႆႉၼမ်ၼႃႇ ႁုၼ်ႇႁၢင်ႈပုတ်ႉထၵေႃးတမ ၵႅၼ်ႇၸဝ်ႈသူတဝ်ႈမိူဝ်ႈၵေႃႈ မီးဝႆႉၼမ်မျႃးတႄႉယဝ်ႉ။ ၵူၺ်းၵႃႈ ဢၼ်သွၼ်ၵမ်းလဵဝ်လႆႈၵမ်းလဵဝ်ၼၼ်ႉ ဢမ်ႇၼပ်ႉတေႃႇမီး ဢမ်ႇၼပ်ႉတေႃႇလႆႈ ၸိူဝ်းၶဝ်လၢတ်ႈၶႆႈၶၢၼ်ပၢဝ်ႇ ပဵၼ်ၶၢဝ်ႇၵျႃႉဢွင်ႇမျွၵ်ႈ ၵူႈပွၵ်ႈသွၼ်လေႃႇႁိုဝ်လႆႈၵမ်းလဵဝ်။ သူၸဝ်ႈၼႆႉ ၵၢမ်ႇလီတႄႉ ၵုသူဝ်ႇယႂ်ႇၼမ်တႄႉ ပိူင်ၼႆဢမ်ႇဢေႃႈ။ ယေႃးမိုဝ်းသွင်ၶွၼ် ဢွၼ်ၵၼ်သႃႇထု သႃႇထု သႃႇထု ယႂ်ႇယႂ်ႇ ၼႂ်းဝဵင်းဢုပ်ႇ ၶတ်းယဵဝ်ႈလေႃႇတွင်ႉ ၸွမ်းၼင်ႇပိူင်လွင်ႈၼၼ်ႉၼေႃႈ။ ၼႆလႄႈ ပေႃးဝႃႈ သွၼ်ႁုၼ်ႇႁၢင်ႈၶမ်းၽြႃးရၶႅင်ႇ ယဝ်ႉတေႃႈလီငၢမ်းပိူင်ၼၼ်ႉ ၸိူဝ်းၶဝ်ဢွၼ်ၵၼ်ဢဝ်တင်းမွၵ်ႇမႆႉလမ်းတဵၼ်း ၸဵၼ်းၸူးၸဝ်ႈၵမ်းလဵဝ် ႁၢင်ႈငဝ်ႈပဵဝ်မီးႁီႈၵုင်ႇယႂ်ႇ။ ပေႃးယဝ်ႉ ပီႈၼွင်ႉမိူင်းပူလူင် ဢမ်ႇၼၼ် မိူင်းပူလူင်ၸိုဝ်ႈတၢင်ႇ ပိူင်ပၢင်ႇၸႂ်ထၢတ်ႈ လႆႈမႃးယဝ်ႉ ႁုၼ်ႇႁၢင်ႈၸဝ်ႈမျၢတ်ႈပုတ်ႉထေႇ ၼႂ်းၼႄႇထုင်ႉဢိူင်ႇ ၵႂၢင်ႈၵျၢမ်ႇယၢင်ႈမွင်းၽႂ် ၶိုၼ်ႈပႃႇႁႃမိူင်းတႄႉယဝ်ႉ။ ပေႃးဝႃႈ ႁုၼ်ႇႁၢင်ႈၶမ်းၽြႃးပဵၼ်ၸဝ်ႈရၶႅင်ႇ ႁွတ်ႈထိုင်မိူင်းပူလူင်ယဝ်ႉယႃႇ ၶဝ်ၵေႃႈဢွၼ်ႁဵတ်းဝိႁႃႇရၵျွင်း ၸဝ်ႈၼုမ်ႇထဝ်ႈၵုမ်းၵေႃႈ ပဵၼ်ဢၼ်သိူဝ်းပျေႃႇတႄႉၼင်ႇဝႃႈ ၵျွင်းမႂ်ႇၵျေႃႇၸႃႇ ဝၢႆးသေၵူႈလွင်ႈယဝ်ႉယႃႇ လီလီငၢမ်းငၢမ်း ၶၢဝ်းယၢမ်းလိူၼ်ၵမ် ၽုင်းၼမ်ၶမ်းၽြႃး ပၢင်းမႃးဢိင်မုၼ် လၢႆၶုၼ်ၵူမ်းၼၢင်း ပဵၼ်ဢၼ်သၢင်ႈလၢင်းၶိင်ႇ ဝၼ်းၵႃႈလႆႈမူၼ်ႈတႄႉယဝ်ႉ။ တႄႇဢဝ်မိူဝ်ႈဝၼ်းလိူၼ်ၵမ်မႂ်ႇ 8 ၶမ်ႈ ပီၵေႃးၸႃႇ 1282 ၶု တေႃႇထိုင်လိူၼ်ၵမ်မူၼ်း ၵူၼ်းၶိုၼ်ႈၼမ်လၢႆ ပဵၼ်သၢႆ ပဵၼ်သၢႆၵဝ်မႃးမႂ်းမႃး ပွႆးတြႃးၸဝ်ႈၶမ်းၽြႃးရၶႅင်ႇ ၼႂ်းၶၢဝ်းတၢင်း 7 ဝၼ်း ပီပီၸႅၼ်ႇၸီႇပွႆးၸဝ်ႈ ၽႂ်ၵေႃႈဢွၼ်တဝ်ႈမႃးပွင်ႇ ၸၼ်ႉႁွင်ႇၼိူဝ်တႂ်ႈ ၵႆၵႂ်ႈသၢဝ်းမၢဝ်ႇ ၸွတ်ႇဝၢဝ်ႇၸေးၵူႈၸွၵ်းၸဵင်ႇ ယၢၼ်ဢုပ်ႇတၢၼ်ႇၼႂ်းလႅင် ပွႆးမျၢတ်ႈႁွင်ႇႁူဝ်ၸူဝ်ႈႁွင်ႉၵၼ်မႃး။ ႁုၼ်ႇႁၢင်ႈၽြႃးပဵၼ်ၸဝ်ႈၼႆႉ တၢင်းသုင်မီး 6 ပေ ၼႃႈၵႂၢင်ႈသမ်ႉမီး 5 ပေ ပုတ်ႉထေႇႁုၼ်ႇႁၢင်ႈၶမ်းၸဝ်ႈ သူတဝ်ႈမိူဝ်းၵႂႃႇ ၶူပ်းမွပ်ႈဝႆႈ မွၵ်ႇၶႆႈၶၼ်တႅင်ႇ ယွၼ်းသူးတွင်းဢဝ် ၸင်ႇဝႃႈ ၼႆယဝ်ႉ ၼႆယဝ်ႉ သိူဝ်ပိုၼ်းရၶႅင်ႇႁဝ်း သဝ်းတေထၢင်ႇႁိုင်ႁၢၼ်ႉ ထိုင်ယၢမ်းလဵဝ် ယင်းမီးတွၼ်ႈသိၼ်ၽုင်ႇၵျီးယူႇ ၶွၼ်ႈတဝ်ႈလူင်ၶျုၵ်ႈ ပေႃးၼင်ႇသႅင်လုၵ်ႈတႄႉၼေႃႈ။ ၼႆလႄႈ မိူဝ်ႈၼၼ်ႉ ပေႃးဝႃႈ ႁုၼ်ႇႁၢင်ႈၶမ်းၽြႃးရၶႅင်ႇ ႁွတ်ႈမႃးယဝ်ႉ ဢမ်ႇပေႃးႁိုင် ပေႃးၼၢၼ်းပိူင်သင် ၼႂ်းတီႈလိၼ်ၼင်မိူင်းပူလူင် ယဵၼ်ပဵၼ်မိူင်းပူလူင် မီးၼႆၵိုင်ႇမႃး ဝၼ်းၵႃးပိူၼ်ႈတွင်းဢဝ်ၶိုၼ်းလၢႆႈပိၼ်ႈထွၵ်ႈ လွင်ႈႁွင်ႉၶၢၼ်ဝႃႈ မိူင်းပူလူင် ယဵၼ်ပဵၼ်မိူင်းပူလူင်ၼႆႉ တႄႇဢဝ်ဝၢႆးၼၼ်ႉမႃးထၢင်ႇထၢင်ႇ ၼႂ်းၶႂၢင်ႇလၢႆယၢတ်ႈ ၽႂ်ၵေႃႈမၢႆမႃးတွင်းၵႂႃႇ တႄႉၼင်ႇဝႃႈ တူဝ်ၶႃႈပၢႆႈမွၵ်ႇၶိုၼ်းၽိုၼ်ႉၼႄပိုၼ်း ၽွင်းမိူဝ်ႈပၢၼ်လိုၼ်းၼႆႉၼေႃႈ။ ဢိၵ်ႇလူၺ်ႈထၢတ်ႈပူတဝ်ႈ တီႈၵွင်းလွႆပူႇယသေႉ ၼႆႉၵေႃႈ တၢင်းသုင်မီး 160 ပေ ၼႃႈၵႂၢင်ႈမီး 60 ပေ မီးဝႆႉၼႂ်းၼႄထုင်ႉ ယူႇသၢင်ႈပွတ်းဢွၵ်ႇ မိူင်းၸိုင်ႈတႆးလူင် ၼႆလႄႈ ပီၼႆႉ ထၢတ်ႈပူႇတဝ်ႇ ဢႃႇယု ဢၼမ်း လႆႈမႃးယဝ်ႉ 1000 ပီ ၽြႃးတၵ်းၶႅင်ႇ သမ်ႉလႆႈမႃးယဝ်ႉ 100 ပီ ထိုင်လီသုတ်းၸိၵ်း တီႈတၵ်းၶႃႈၶိၵ်ႈပဝ်ႇ လႅင်းၵူင်မဝ်ႇၸေႃႇ ဢီႈသင်သေၵေႃႈ တိုၼ်းၵႅၼ်ႇမႅၼ်ႈၶေႃတႄႉယဝ်ႉ။ ၵွပ်ႈပိူဝ်ႈလွင်ႈတၢင်းမၼ်းမီးပိူင်ၼႆႉ ၸဝ်ႈသြႃႇၽူမ်ႇမသဵၼ်ႇႁဝ်း ၸင်ႇလႆႈၶွၼ်ၶဝ်သဵင်ႈၶၢၼ်း တႃႇၵၢၼ်လွင်ႈငၢၼ်းယိူင်းဢၢၼ်း ႁႂ်ႈႁူဝ်ႁူင် မိုတ်ႈၸွမ်းသူင်ပွႆးသပ်းၽၢင်မင်ႇၵလႃႇ။ ၸဝ်ႈသြႃႇၽူမ်ႇမသဵၼ်ႇႁဝ်းၼႆႉ ၸဵမ်မိူဝ်ႈပူၼ်ႉမႃး 4 ပီပၢႆယဝ်ႉ ၵႂႃႇႁႃလူႇၶၢမ်ႇ တီႈၼိုင်ႈယဝ်ႉတီႈၼိုင်ႈ ဢိင်ပိုင်ႈပုတ်ႉထမ်ႇ ထမ်ႇမမ်ႇသင်ႇၶမ်ႇ လွင်ႈလူၺ်ႈတၢၼ်ႇၼမ် ၵႆႉလႄႇၵႅပ်ႈမိူဝ်းၵႂႃႇ သူၼ်ႁႂ်ႈပွင်ႇလွင်ႈဝႆႉယဝ်ႉ။ ၶၢမ်ႇဢဝ်ႁႅင်းတူဝ် ႁႅင်းၸႂ်ၸဝ်ႈၵဝ်ႇ သွၼ်လဝ်ႈလၢႆယၢတ်ႈ ၶေႃႈမျၢတ်ႈဝႃႇၸႃႇ တွၼ်ႈတႃႇပွႆးထၢတ်ႈ ပူႇတဝ်ႇ 1000 ပီ ၽြႃးတၵ်းၶႅင်ႇ 100 ပီလီယုမ်ႇ ႁႂ်ႈပေႃးတၼ်းၵုမ်ႇဝၼ်းမိူဝ်ႈ မိုၼ်းသူႇၶွပ်ႈၶၢဝ်းၶႃႈ ဝၢႆးမိူဝ်ႈလိူၼ် 3 ၼႂ်းဝၼ်းလိူၼ် 4 လွင်ႈ 10 ၶမ်ႈ တေႃႇထိုင်လိူၼ် 4 လပ်းၼၼ်ႉ ဢၼ်တေႁဵတ်းပွႆး ၸပ်းၸွႆးသဵင်ႈၸႃ လွင်ႈလူၺ်ႈတၢၼ်ႇၼမ်ယေႃးတၢၼ်း ၼမ်လၢႆယိူင်းဢၢၼ်း ၸိူၼ်ႇထၢမ်ႁၢမ် လူႇၶၢမ်ႇလၢႆငွၼ်းတႄႉယဝ်ႉ။ ၵွပ်ႈပိူဝ်ႈပဵၼ်သေဝၼ်း ၵိူတ်ႇမိူင်းၼွၼ်း ၶႂ်ႈႁႂ်ႈတိူဝ်းတွၼ်းၼမ်လၢႆ ၸဝ်ႈၸင်ႇလႆႈမိူဝ်းၵၢႆႈ တၢင်းၼိူဝ်တၢင်းႁွင်ႇတၢင်းၸၢၼ်း တၢင်းတူၵ်းၶၢၼ်သဵင်ပၢင်ပုင် ပုၼ်ႈႁွင်ႈႁၢမ်ပွႆးသပ်းၽၢင်လူႇ ဢဝ်ၸဵမ်ၶုၼ်ဝၢၼ်ႈၶုၼ်ၶူင်ႇ လုင်းႁဵင်သူႉၸိင်ႇတႃႇလႄႈ ပီႈၸၢႆးႁဵင်ထုၼ်း ဝၢၼ်ႈဝဵင်းႁွင်ႇပဵၼ် ငဝ်ႈႁူမ်ႈၶဝ်ႈပူႇၵၢင်ႉပူႇၵႄႇပူႇသႅၼ်ၸိုဝ်ႈတၢင်ႇ လွင်ႈလူၺ်ႈသပ်းၽၢင်ၵႃႉၽႂ်မျၢတ်ႈ ဢယထႃႇၼူႇ မိူင်းထုင်ႉလိၼ်ပူႁဝ်းၼႆႉ ဢိၵ်ႇလူၺ်ႈမႄႈႁၢင်ႈၼၢင်းမၢႆ ပေႃႈယီႈပေႃႈဢၢႆႈ သၢဝ်မၢဝ်ႇၶဝ်ႈၵႄႇ ၼႂ်းၼႄလိၼ် ၸိုင်ႈၼမ်ယိုင်ႈတေႃႇတေႃႇ ဢွၼ်ၵၼ်ပွင်ၵေႃႇတႄႉၼင်ႇဝႃႈ ၸဝ်ႈၶႃႈမျႃးမူႇႁႅၼ်း တင်းပွႆးပၢင် လဵၵ်ႉယႂ်ႇၼုမ်ႇထဝ်ႈ 3700000 လႅၼ်ႈမိုဝ်းဢွမ်ပွမ် ၽႂ်ၵေႃႈႁႃႁွမ်တၢင်းလီၵူၺ်းၵူၺ်း ထတ်းယွႆႈမေႃႁႃတႃႇၼမ်တၢင်းတၢၼ်း တွၼ်ႈသိၼ်ထုသၢၼ်းယူႇၶူင်းၵၢင် မိူဝ်းလူႉမိူဝ်းယိုၼ်းတႄႉယဝ်ႉ။ သမ်ႉထႅင်ႈသင်ႇၶႃႇၸဝ်ႈၶဝ် ၼႂ်းထုင်ႉမိူင်းပူလူင် ၼႆႉၵေႃႈ ၸူမ်သွင်ပွင်ပႃးဝၼ်းၵၼ် ဢိူဝ်ႈ ပီၵၢၼ်လီၸႂ်ႁဵတ်း မဵဝ်းလမ်သႃၵဵတ်ႉလွတ်ႈမူတ်းၸၢင်ႇ ႁၢင်ႈပၵ်းၽၢင်လီဝႆႉၼၢၼ်းၼႃႇ။ ၸိူဝ်းပဵၼ်သင်ႇၶႃႇၸဝ်ႈ ၼုမ်ႇထဝ်ႈ ပႃးလဵၵ်ႉပႃးယႂ်ႇ ၽႅဝ်သႂ်ႇမႃးႁွတ်ႈ ဢဝ်တင်းဝတ်ႉထုငိုၼ်းလီ ၸွမ်းတွတ်ႈပွင်ပႃး တမ်ႈတီႈတူၼ်သြႃႇတႄႉၼႃႇ ဢိူဝ်ႈ မႂ်ႇႁိူဝ်ႈသိူဝ်းသႃႇ ၽွင်းမိူဝ်ႈၼၼ်ႉယၢမ်းၶႃႈၼေႃႈ။ ၼႆလႄႈ ပုၼ်ႈတႃႇပွႆးလူင် ၽြႃးရၵ်ႉၶႅင်ႇ 100 ပီ ထၢတ်ႈပူႇတဝ်ႇ 1000 ပီၼႆႉ ၸဝ်ႈၸၢင်းၺႃႇၼထမ်ႇမ လပ်ႉၽွႆးငိုၼ်းၸိူဝ်ႉတၢင်ႇ ႁွမ်းဝၢင်းၵုသလၽႂ် လႆႈမွၵ်ႇၶႆႈယၢမ်းၶႃႈ ၸူးၸဝ်ႈၶူးလူင် ဢဝ်ၸဵမ်တႃႇၼ သပ်ႉပထ ၶိူင်ႈလူႇၶူဝ်းတၢၼ်းတင်းၼမ် ၸိူဝ်းၼႆႉလႄႈ သင်သႅမ်ယၢင်ႇပွင်ပႃး ယၢမ်းၶႃႈပိူင်ၼႆႉ ႁိုဝ်ဝႆႉႁိုဝ်ၵိူင်း တမ်ႈလီမုၼ်သိၼ်ၽုင်ႁိူင်း ၵႅၼ်ႇၸွမ်းသွင် လူႇၵၢပ်ႈတႄႉၼေႃႈ။ ၼႆလႄႈ ၸဝ်ႈၸၢင်းၺႃႇၼထမ်ႇမၼႆႉ ယင်းႁူမ်ႈလူႇႁူမ်ႈတၢၼ်းထႅင်ႈ ဝတ်ႉထုငိုၼ်းတင်း 1500,000 ဢႅၼ်ႇလႅၼ်မိုဝ်းႁွမ်း ၸူမ်းၸွမ်းၸဝ်ႈပႃႈလူင် မျၢတ်ႈႁေႃႁူင်လူႇၵႂႃႇ ၽွၼ်းၵုသလႃႇ ၵျႃႉယဝ်ႉ ၵျႃႉယဝ်ႉ ပီႈၼွင်ႉမိူင်းပူလူင် ဢမ်ႇၼၼ် မိူင်းပူလူင် ႁဝ်းၶဝ်ၼႆႉ ၶႃႈၵႆႉၼႃႇၼႃႇ တႃႇၼ သီႇလ ၽႃႇဝၼႃႇ ယၢမ်းၶႃႈ ဝၼ်းမိူဝ်ႈၼႆႉ ဢွင်ႇမျွၵ်ႈ ႁူမ်ႈထွၵ်ႈသိူဝ်းသႃႇ ၵတ်းၸိုၼ်ႈယဵၼ်ဢေး ၵၢင်ၵၢတ်ႇၵႆၽေးတႄႉယဝ်ႉ။ ၸဝ်ႈသြႃႇၽူမ်ႇမသဵၼ်ႇၵေႃႈၵျႃႉ ၸဝ်ႈၸၢင်းၺႃႇၼထမ်ႇမၵေႃႈၶႅၼ်ႇ တၵ်ႉၵႃႇသေၵေႃႈ မေႃၸႅၼ်ႇၸွမ်းလွင်ႈ မျၢတ်ႈႁွင်ႈၽွၼ်းၵၢမ်ႇ လႆႈၸၢမ်ၽွၼ်းၽႃႇ ၵႃႉယႂ်ႇယိုင်ႈ တီႈပိုင်ႈမိူဝ်းၼႃႈၼွင်ႉလႃႈ ၵတ်းၸိုၼ်ႈဢေးၸႂ်။ ၵေႃႉဢၼ်ယူႇၼႂ်းဝၢၼ်ႈၼႂ်းမိူင်း သေလူႇသေၸွႆႈၵေႃႈ ၵျႃႉၵျႃႉတွၼ်ႈတွၼ်ႈ ၵေႃႉဢၼ်ပႃး ပႆယၢၼ်ဝၢင်းၶွၼ်းၼႆႉၵေႃႈ ၼမ်လိူဝ်တိူဝ်းတွၼ်း ၵႅၼ်ႇသၢၼ်သႂ်ၵူႈငွၼ်း ဢဝ်ၶၢဝ်ႇငၢဝ်းသတၢင်းၼၼ်ႉ ၶၢင်ႈၸွတ်ႇလင်ယွၼ်းတႄႉၼေႃႈ။ ပွႆးလူင်ထၢတ်ႈပူႇတဝ်ႇ 1000 ပီလႄႈ ၽြႃးရၵ်ႉၶႅင်ႇ 100 ပီၼႆႉ ၸတ်းႁဵတ်းၼႂ်းဝၼ်းထီႉ 26 3 လိူၼ် 2022 တေႃႇထိုင်ဝၼ်းထီႉ 31 3 လိူၼ် 2022 ၶိုင်ပွင်ၵျူဝ်းၸႃး ၸူဝ်းမႃးၵူႈမၼ်းၽႂ် ၶမ်ႈဝၼ်းၼႂ်ပွႆးသၽၢင်ႇမင်ႇၵလႃႇ မႅၼ်ႈမိူဝ်ႈပီသႃႇသၼႃႇ ၶမ်းၽြႃးပဵၼ်ၸဝ်ႈလႆႈမႃးယဝ်ႉ 2565 ဝႃႇ ပီတႆး 2116 ၼီႈ ၶွတ်ႇတီႈဝၼ်းသဝ် လိူၼ် 4 လွင်ႈ 10 ၶမ်ႈ တေႃႇထိုင်လိူၼ် 4 လပ်းထၢင်ႇထၢင်ႇ ၼႂ်းၶႂၢင်ထုင်ႉဢိူင်ႇၵႂၢင်ႈၶၢဝ်းၶႃႈ မႃးႁွတ်ႈထိုင်ၸူးတႄႉယဝ်ႉ။ ၼင်ႇၼႆ ၸဝ်ႈတႃႇၼလင်ႇၵႃႇမူႇလိၵ်ႈ ၸႂ်ၸိၵ်းတွင်းပၢၼ် ႁႂ်ႈလႆႈဝူၺ်ႇၽၢၼ်ႇႁဵတ်းၸေႃႉ ၸွမ်းၶေႃႈလင်ႇၵႃႇ တွၼ်ႈတႃႇၵူၼ်း ၵူႈၵေႃႉၽႂ်မႃးတွင်းၵႂႃႇ ပိုၼ်မိူဝ်ႈဝၼ်းလင် သိူၵ်ႈပိုၼ်းၽြႃးလၵ်းၶႅင်လႄႈသင် ထၢတ်ႈပူႇတဝ်ႇလႄႈသင် မိူင်းပူႇလူင်လႄႈသင် ၼႂ်းတီႈသဵင်လင်ႁေႃးမႃး တွၼ်ႈသိၼ်တပႄးၶမ်းၽြႃး ၸႅၼ်ႇပၢႆယၢင်ႇၶိုၼ်းမွၵ်ႇၼႄၶႃႈဝႆႉဢေႃႈ။ ၶဝ်ၸိုဝ်ႈၸဝ်ႈသြႃႇၽူမ်ႇမသဵၼ်ႇ ဝတ်ႉလႅင်းမႂ်ႇ မိူင်းပူႇဢွၼ်ႇ ပိူင်ၼႆႉၸမ်ႉၼေႃႈ ႁေႃးပျေႃႇပၼ်ပိုၼ်း ၸဝ်ႈၸၢင်းၺႃႇၼထမ်ႇမ သမ်ႉမၼ်းတႅမ်ႈၽိုၼ်ယေးမႃး တွင်းၸႃၵူႈမဵဝ်း သင်ပၢင်းၸႃပဵၼ်ၶေႃႈလင်ႇၵႃႇ မဝ်ႇၸႂ်လမ်းလိမ်း ၽူႈလမ်းလိမ်းဝႃႈၶႃႈၼႃႈ ယႃႇၸႃႉယႃႇလႃႇ ၶဝ်ပဵၼ်ဝႃႇၸႃႇၶမ်းၸဝ်ႈ တဵၼ်းၼုမ်ႇထဝ်ႈၼမ်ႉမၢၼ်ႇ တူၼ်ၺၢၼ်ႇလႅင်းၸႅင်ႈႁူႉပွင်ႇ ပိုင်ႈဢေႃးပႃႇ ပၼ်ႁႂ်ႈႁဝ်းႁႃးၶႃႈယဝ်ႉ။ ၼင်ႇႁိုဝ်ႁဝ်းၶႃႈ ပီႈၼွင်ႉလုၵ်ႈလၢၼ် မိူင်းပူႇလူင် ဢမ်ႇၼၼ် မိူင်းပူႇလူင် ၸိုဝ်ႈသႂ်ၵဝ်ႇမႂ်ႇလၢႆယၢတ်ႈ ပေႃးတေမေႃမၢတ်ႈမေႃသွၼ် ပၢၼ်ၵွၼ်ႇဝၼ်းမိူဝ်ႈမိုၼ်း တေတင်ႈယၢမ်းၶႃႈ မိူင်းၸိုင်ႈသဝ်းၼီႈ လွင်ႈလူၺ်ႈပၢၼ်လင်သိုၼ်းဝႃး ၼင်ႇႁိုဝ်ႁဝ်းႁႃး တေႁၼ်လွတ်ႈသေတႃႇ တၼ်းၼိုၵ်းပိင်း ၸၢႆးယိင်းၶိင်းၼၢႆးႁဝ်းၶဝ် တွင်းဢဝ်သင်သၵ်း ဢွၼ်ၵၼ်ၸူမ်းတၵ်း ၸွမ်းၸပ်းၸိမ်တွင်းဝႆႉၵူႈၽူႈၶႃႈလႄႈ။ ၼႆလႄႈ သဵၼ်ႈတၢင်းမိူဝ်းမိူင်းပူႇလူင် ဢမ်ႇၼၼ် မိူင်းပူႇလူင်ႁဝ်းၶႃႈၼႆႉ သင်ဝႃႈမႃးတၢင်းၵဵင်းတုင် မိူင်းပဵင်း တူၺ်းယဵင်ႈႁၼ်ၵႆ ၸႃႉပႆၸွမ်းတၢင်းတမ်းဝၢင်း ၸိုၵ်းၸေႃးၼိမ် လတ်းႁူၺ်ႈထိူၼ်ႇပႃႇ ပေႃးဝႃႈၽႅဝ်ထိုင်ဝၢၼ်ႈပုင်ႇၵုၼ်ယဝ်ႉ တႃႇၽႅဝ်မိူင်းပူႇလူင်မၢၼ်ႇယႃႇ မဝ်ႇၶႃႈလွႆးၵၢတ်ႇ ဢယၢတ်ႈမိူင်းဢိူင်ႇ ၼမ်လိူင်ႁဝ်းပီႈၼွင်ႉယူႇသၢင်ႈသိူဝ်းသႃႇ မွင်းပႂ်ႉႁူဝ်တၢင်းတမ်းယၢင်ႈတိၼ်ဝၢင်းၶႃႈယဝ်ႉ။ သင်ဝႃႈမႃးတၢင်းမိူင်းတူၼ် မိူင်းသၢတ်ႇ မိူင်းၵႅတ်ႇ တႃႇဢေႃႈ ၼႆႉၵေႃႈ တၵ်းထိုင်သေၶႃႈ တမ်းၽႃႇတိၼ်ယၢင်ႈ ၵႄႈဝၢင်းၽူၺ်းဢုမ်ႇထဝ်ႈၼုမ်ႇ ၸိူဝ်းပီႈၼွင်ႉၽႂ်ယဵမ်ႈမိူဝ်းၵႂႃႇ မိူင်းထုင်ႉပူႇလူင် မႅၼ်ႈတေႃႈ ၶႅၼ်းတေႃႈ ၸႃႉပႆၸွမ်းတၢင်းတမ်းဝၢင်းသၢႆတိၼ် ၼိူဝ်လိၼ်မိူင်းၵူၼ်း ၼႂ်းၵႄႈၵုင်းတွၼ်းသၼ်လွႆ ၼၢင်းၵွႆမူၼ်းၼၼ်ႉ ပၼ်ႇပူင်းယူႇၼႂ်းၵူင်ထိူၼ်ႇႁူၺ်ႈ ၵိၼ်မၢၵ်ႇတင်းၵူၺ်းလႄႈယဝ်ႉ။ ၼႆလႄႈ မိူင်းပူႇလူင် ဢမ်ႇၼၼ် မိူင်းပူႇလူင်ႁဝ်းၶႃႈၼႆႉ ၽၢႆႇၼႃႈတၢင်းႁွင်ႇ မီးလွႆမွၼ်ႇ ဢမ်ႇၼၼ် ႁွင်ႉဝႃႈလွႆမွၼ်ႇ ၸဵမ်မိူဝ်ႈပၢၼ်ဢွၼ်သိုၼ်းဝႃး မီးမႃးႁူၺ်ႈလိုင်းလူင် ၵိုၵ်းၸိုင်ႈဢိူင်ႇယႂႃႇ ဢွင်ႈတီႈလွႆမွၼ်ႇ ဢမ်ႇၼၼ် ႁွင်ႉဝႃႈလွႆမွၼ်ႇၼႆႉ မီးဝႆႉသတ်းလဵၵ်ႉသတ်းယႂ်ႇ ၵဝ်ႇမႂ်ႇလၢႆယၢတ်ႈ ၸိုဝ်ႈလၢတ်ႈၼမ်ၼႃႇ ၼႂ်းပႃႇမူၼ်းယူႇသၢင်ႈထိူၼ်ႇၵႂၢင်ႈသိူဝ်းသႃႇ မီးဝႆႉၼမ်တွၼ်ႈတႄႉယဝ်ႉ။ လၢႆးသမ်ႉ ၽၢႆႇၼႃႈဝၼ်းဢွၵ်ႇၸမ်ႉ မီးထႅင်ႈလွႆၶူင်လွႆၵႅၼ်းၼႆၼႃႇ ပဵၼ်ပႃႇလိုင်းႁူၺ်ႈ မၢၵ်ႇၵူၺ်ႈၼမ်လွၼ်ႇ သတ်းလဵၵ်ႉသတ်းဢွၼ်ႇ ၸေးၵူႈၸိူဝ်ႉယူႇသၢင်ႈၼႂ်းပႃႇ ၵုင်းတၢပ်ႈသၼ်လွႆ တီႈလွႆၵႅၼ်းၼႆႉ မီးဝႆႉလွင်ႈတၢင်းထူးထူးသၢၼ်းသၢၼ်း ၼမ်လၢႆတူၼ်ႈဢွႆႈ ဝၢၼ်သၢႆၸဵမ်တွၼ်ႈ ပေႃးၽႂ်တမ်းၶွၼ်ႈထိုင်ထွင်ႇ ႁိုဝ်မွင်ၸမ်ၼေႃႈ ၵိၼ်ဝၢၼ်လူင်ၶေႃးၵႅၼ်ႇ ငိၼ်းၶႂၢႆ ၸိူဝ်းၸႃႉလႆႈႁွတ်ႈၼႆၼေႃႈ။ ၵူၺ်းၵႃႈ ပေႃးလႆႈဢဝ်မႃးလဵင်ႉပႃးၵူၼ်း တီႈႁိူၼ်းတီႈယေးၼႆတႄႉ ႁိုဝ်တေပဵၼ်ၵၢၼ် ၵွတ်ႇၽၢၼ်တၢင်းမႃး ၸဵၼ်းၸႂ်ႁၼ်တၢင်းတၼ်ၸမ်ၼေႃႈ။ ဢေႃႈ တီႈၵုင်လွႆ ႁိုဝ်ၸၢင်ႈၽၢတ်ႇဢွၵ်ႇ ပေႃးဝႃႈၵိၼ်ဢိမ်ႇယဝ်ႉ ၽၼ်းဢဝ်မႃးသေ ၶိုပ်ႈသေသွၵ်ႇတႄႉ ၼင်ႇႁၢင်ႈမိူၼ်ၼင်ႇၽီၶဝ် ဢိုတ်းႁႄႉတၢင်းပဵၼ် ၼမ်သၢၼ်ၸိူဝ်းပီႈၼွင်ႉ ဢုပ်ႇၶႆႈပၢႆးမွၵ်ႇ မီးၸိူင်ႉၼႆမႃး ၸိူဝ်းၸႃႉၶဝ်ယၢမ်ႈထူပ်းၺႃးၼႆၼေႃႈ။ ၽၢႆႇပႃႈတၢင်းတူၵ်းၸမ်ႉ မီးထႅင်ႈလွႆသႅင် လွႆပွၵ်ႉၸိုဝ်ႈသႂ် မၼ်းယႂ်ႇသုင်ၵီႈ မီးတီႈမိူင်းပူႇလူင်မၢၼ်ႇယႃႇ သူၺ်ႇၺႃႇၸၢဝ်းၸၢတ်ႈ ၸိူဝ်းၼုမ်ႇထဝ်ႈ သူတဝ်ႈၼႂ်းၶွၵ်ႈ မႃးယဵမ်ႈတူၺ်းလူ။ ဢၢင်ႈတီႈလွႆပွၵ်ႈၼႆႉၵေႃႈ မီးဝႆႉထိုင်ၵႂၢင်ယီႈၽၢၼ် မဵဝ်းၵၢၼ်ပႆတိၼ်ပႃးၸဵမ်တူဝ်မိၼ်ၸွမ်းလူမ်း ၸူမ်းၸူမ်းသိူဝ်းသိူဝ်းၼမ်လၢႆ သၢႆၸႂ်ၵၼ်ငႅၼ်း လၢႆပိူင်ၸေးသႅၼ်း မူပ်ႇၼွၼ်းထူ ၼႂ်းၼမ်ႉလွႆႁူၺ်ႈလႂ်ယဝ်ႉ။ ၽၢႆႇၼႃႈတၢင်းၸၢၼ်း ၸမ်မီးဝႆႉဝၢၼ်ႈလဵၵ်းဝၢၼ်ႈယႂ်ႇ ထိူၼ်ႇႁူၺ်ႈယုမ်ႇၶိူဝ်း တၢင်းမိူဝ်းႁႃၵိၼ် ၼႂ်းၼမ်ႉၼိူဝ်လိၼ်ၵုင်းတူၼ်း မဵဝ်းၵူၼ်းပိူၼ်ႈႁဝ်း သူသႂ်ႇသႂ်ႇဢေႃးၸႃႇ ၸင်ႇဝႃႈၼႆယဝ်ႉ။ သီႇၸဵင်ႇပႅတ်ႇပႃႈၵဝ်ႈၼႃႈ သိပ်းၽၢႆႇၵပ်းၵၢႆႇ မိူင်းပူးလူင်ႁဝ်းၶႃႈ ႁႂ်ႈဢၼ်ၼႃႈပႃႈလုင်းပူႇ ၸိူဝ်းယူႇဢၢင်ႈထႃႇၼ တၢင်ႇဝၢၼ်ႈတၢင်ႇယၢၼ် ငိၼ်းၵႂႃႇ ပိုၼ်းထုင်ႉလိၼ်ပူးႁဝ်းၼႆႉ ၼႆလႄႈ ၵမ်းၼႆႉ ၸၢမ်းလူၺ်ႈၸိူဝ်းၽူႈမီးသတ်ႉထႃႇ ၸေႇတၼႃႇသႂ်ၵီႈ ၼွင်ႉၼွင်ႉပီႈပီႈ ၸုမ်းမူႇဢွၼ်ၵၼ် ပွင်လူႇၸေးၵူႈၸိူဝ်ႉၸုမ်းၶိူင်ႈ လၢႆယိူင်ႈယၢမ်းၶႃႈ ယေႃးယုၵ်ႉတၢၼ်းၽႅင် ၼင်ႇၵႃႈၽွၼ်းလီတႃႇၼ သီႇလၽႃႇဝၼႃႇ ဢၼ်သူၸဝ်ႈလႆႈႁဵတ်းလႆႈသၢင်ႈ လႆႈလူႇလႆႈတၢၼ်း ၽွင်းမိူဝ်ႈပၢင်ပွႆးထၢတ်ႈပူႇတဝ်ႈႁဵင်ပီ ပၢင်ပွႆးၽြႃးရၶႅင်ႇပၢၵ်ႇပီ တဵမ်ဢဝ်ၸဵမ်ၶိင်းၼၢႆး ယိင်းၸၢႆးၺၢၼ်ႇလႅတ်းႁႅင်ႈ ယိုၼ်ႈၵၢပ်ႈဝႆႉၼႆ တႂ်ႈႁွမ်ငဝ်းၶမ်းၽြႃးထမ်းတြႃးလႄႈ သင်ႇၶႃႇၸဝ်ႈၶဝ်တင်းၸိူဝ်း ႁႂ်ႈလႆႈၸူမ်းသိူဝ်းၼႂ်ပၢၼ် ၵႃႈယၢၼ်ၽေးဝဝ်း ႁွမ်ပဝ်ႇၶဝ်ၶမ်းသႅင် ၶပ်ႉသွၼ်ၽႅင် မီးမၢၵ်ႇလိူင်ၼႃ ဢုၵ်ႉၸႃႇၵေႃႈၵျႃႉ ထႃႇၼၵေႃႈဢွင်ႇ ႁိူၼ်းသင်ႇၵတ်းၸိုၼ်ႈ လီၶိုၼ်ႈ လီၶိုၼ်ႈတႃႇသေႇ ၽွၼ်းလီပုတ်ႉတေႇ ၵုသလယႂ်ႇယိုင်ႈ မၢင်ပိုင်ႈမိူဝ်းၼႃႈၼွင်ႇလႃႇ ၸွမ်းႁႄႉၶႄၽေး ၵတ်းၸိုၼ်ႈယဵၼ်ဢေးလူၺ်ႈတႃႇ ႁႂ်ႈဢၼ်ၸဝ်ႈတႃႇၼ ၵူႈထဝ်ႈၵူႈၼုမ်ႇ တဵမ်ၵုမ်ႇၵူႈလွင်ႈ ယႃႇၶွင်ႈယႃႇၵိတ်ႇ ဝိသိတ်ႉတွၼ်းၵျႃႉ ၽဝပျေႃႇၼႅၼ်ႈ ၶပ်ႉၸႅၼ်ႇငိုၼ်းၶဝ်ႈၼမ်ႉလိူင်မၢၵ်ႈ မဝ်ယၢၵ်ႈသင်ထႃႇ မၢၼ်ႇထႅင်ႈတိူဝ်ႉမၢၼ်ႇ ၼင်ႇၵႃႈၽွၼ်းလီတႃႇၼ ဝတ်ႉထုငိုၼ်းတွင်း ၸိူဝ်းၼၼ်ႉလႄႈသင် ႁႅင်းတူဝ်ႁႅင်းၸႂ် ႁႅင်းၺၢၼ်ႇၵႃႇယၵုသူဝ်ႇ ၸိူဝ်းၼၼ်ႉလႄႈသင် သႅမ်ယင်ပေႃးၸေး ဢွၼ်ယၢၼ်ၶႅၼ်ၽေး ယႃႇၵွတ်ႇၽၢၼ်သေၸူဝ်ႈ သေၸၢတ်ႈလဵဝ် တႂ်ႈႁူမ်ႈငဝ်းပုတ်ႉထထမ်ႇမသင်ႇၶသေလႄႈ ႁႂ်ႈလႆႈၵိၼ်ၵိၼ်တၢၼ်းတၢၼ်း သိူဝ်းသၢၼ်ၸႂ်မၢႆ ၼမ်လၢႆၽွၼ်းၸူဝ်ႈ ဢွၼ်ႁူဝ်တင်ႈထူဝ်း ၶဝ်ႈမိူဝ်းမၢၼ်ႇ ဝဵင်းၼိပ်ႉပုတႃႇၸိုၼ်ႈသႃႇ ၵိၼ်ၵေႃႈယႃႇႁႂ်ႈသဵင်ႈ လူႇၵေႃႈယႃႇႁႂ်ႈသဵင်ႈ ၸူဝ်ႈၵႃႈပႆၽႅဝ်ဝဵင်းတဵင်ၶႄႇမႃး ႁႂ်ႈလႆႈၶျၢမ်းသႃႇၵူႈၸၢတ်ႈ ႁႂ်ႈမျၢတ်ႈၵူႈၶိင်ႇလၢႆသိင်ႇ သပ်ႉပထႃး လိူင်ႇၶွၼ်ႇဢုၵ်ႉၸႃႇ တဵမ်ထူၼ်ႈပဵင်းပေႃးလူၺ်ႈတႃႇ ႁႂ်ႈလႆႈၸၢမ်းမူၼ်ႈ ဢႃႇယု ဝၼ်ႇၼ သုၶ ပလ ပရိၽႃႇၼ ၵူႈမိူဝ်ႈတႃႇသေႇ ၽွၼ်းႁဵတ်းၵၢၼ်မျၢတ်ႈ ဢွၼ်ၵၢတ်ႇၽေးလၢၼ်ႇ ၼမ်သၢၼ်လွင်ႈသုၶ ၼင်ႇၸိၵ်း မွင်သႃႇ တဵမ်ထူၼ်ႈဢူၵ်းၸႂ် ဢႃႇယု ႁႂ်ႈဢၼ်ဢႃႇယုယိုၼ်းယၢဝ်း 120 ၼမ်လိူဝ် တႃႇႁူမ်ႇၽူၺ်ၽိူဝ်ၶမ်းၽြႃး ထမ်းတြႃးလႄႈသင်ႇၶႃႇ ဢမျႃး ဝၼ်းၵႃႈၶိင်ႇၶၢဝ်းလႂ်ယူႇၸိုၼ်ႈ ယႃႇပေၵူၼ်ႈပေၶိုၼ်ႈသင်ၼေႃႈ။ ဝၼ်းၼႃႈႁႂ်ႈဢၼ်ႁၢင်ႈလီ ၼႂ်းပီဝၼ်းၶိုၼ်း လၢင်းတိုၼ်းၵၢၼ်မူၼ်ႈႁွင်ႈၸုၼ်ဢီးသူၼ်း ၼႂ်းတီႈပၢၼ်ၵူၼ်းပၢၼ်ၽီ ယႃႇႁႂ်ႈဝဝ်းသီမီးၶႆႈလႅတ်းဝႆႉ ၸိုၼ်ႈသၢၼ်းသႂ်ၵူႈမၼ်းၽႂ်ၽဵင်ႇၽဵင်ႇ သုၶ ႁႂ်ႈဢၼ်ၵျေႃႇၼႃႇသုတ်း တီႈၼွင်ႉပီႈၸုမ်းမူႇ ၽွင်းမိူဝ်ႈသဝ်းယူႇၵုၼ်ၸိုင်ႈ ၼမ်ယိုင်ႈသူၺ်ငွႆႈလၢႆး ထူၺ်ႈၶမ်းၶဝ်ႈၼမ်ႉၵေႃႇၶွၼ်ႇ ၶၢဝ်ယွၼ်ႈၸေးၸဵင်ႇ ပဵၼ်ၸၢတ်ႈလၢဝ်ပၢၼ်လူၺ်ႈတႃႉ ပလႃႇ ႁႂ်ႈဢၼ်ၶိူင်ႈမၢင်ႇႁႅင်းယႂ်ႇ ၵဝ်ႇမႂ်ႇလၢႆတီႈ ဢႃႇယီႇဢမ်ႇဢၢႆ ပိၼ်ႇပႆႇယေႃးယွင်ႈ ၵူႈလွင်ႈၵတ်းၶႅၼ်ႇ ၼႂ်းၽႅၼ်ၶူင်းလုမ်ႈၾႃႉ ၸွတ်ႇတူဝ်မဝ်ႇႁူဝ်ႁတ်းၶဵင်ႇ ၵူၼ်းၵတ်းႁတ်းႁၢၼ် ပတိၽႃႇၼ ပိင်ႇၺႃႇၺၢၼ်ႇ ၽၢႆလႅတ်းသႅဝ်း ငၢႆႈလႅဝ်းတႃႇဝၢႆး ၵူၼ်းလၢႆယွမ်းၼွမ်း ၵႂၢမ်းၸူးဢိင်မုၼ် ၼႂ်းတီႈၵၢင်ၶုၼ်မိူင်းၵူၼ်း ပဵၼ်ဢၼ်သိူဝ်းလူၼ်ႉၶိင်ႇၶၢဝ်းပၢၼ် ႁႅင်းၺၢၼ်ႇသႂ်ၸႅဝ်းလူၺ်ႈတႃႉ ၼင်ႇၵႃႈၵႂၢမ်းယၢမ်ႈမျႃးပွင်ၶဝ် သူးတွင်းပၼ်ထိုင် ၵေႃႉဢၼ်ၶပ်ႉၶိုင်ပၢင်းမႃး မူးၸလင်ႇၵႃႇထမႃႇ ၶိူဝ်းၶိူဝ်းပိူင်လႂ် ဢၼ်လႂ်ၸဝ်ႈၸင်း ၺႃႇၼထမ်ႇမ ၼႂ်းၸႂ်တႂ်ႈၵိူဝ်း ၶႂ်ႈထူမ်ႈမၢၼ် တဵမ်ထူၼ်ႈၼင်ႇလူဝ်ႇ ဢၼ်လႂ်ဢမ်ႇမီး ယႃႇပေႁႂ်ႈႁူႉ၊ ဢၼ်လႂ်မၼ်းလူႉ ယႃႇပေႁႂ်ႈတေႃႇ၊ ဢၼ်လႂ်မၼ်းပျေႃႇ ႁႂ်ႈထူမ်ႈႁူပ်ႉတေႃႇၼႃႈ ၸဝ်ႈၶႃႈသဝ်းၶူဝ် ၼႂ်းႁွင်ႈလင်ၽူၺ် ၵတ်းၸိုၼ်ႈႁွမ်ႁူၺ်လူၺ်ႈတႃႉ ၼင်ႇၵႃႈ ၽဝတု သပ်ႉပမင်ႇၵလံ ရၵ်ႉၶၼ်တု သပ်ႉပတေႇဝတႃႇ သပ်ႉပပုတ်ႉထႃႇၼုၽႃႇဝေႇၼ သပ်ႉပထမ်ႇမႃႇၼုၽႃႇဝေႇၼ သပ်ႉပသင်ႇၶႃႇၼုၽႃႇဝေႇၼ သတႃႇသုၶီႇ ၽဝၼ်ႇတုတေႇ။ ၼင်ႇၼႆ ၶေႃႈမျၢတ်ႈၵႃႇထႃႇ ယၢမ်းၶႃႈၼႆႉ သွင်ယိုၼ်ႈပျေႃႇသေႃႇ သႃႇထုတုင်းဢဝ်။ ၼင်ႇၵႃႈတၢင်းလီ ဢၼ်ၸဝ်ႈၸၢင်းၺႃႇၼထမ်ႇမႁဝ်း ၶွၼ်ႈၶဝ်ႈမေႃႇၶိုင် တွင်ႉၼိုင်ႁဵၼ်းမႃး ဝၢင်းပၼ်ၸိူဝ်းဢၼ်တၢႆ ဢၼ်ၸေႃႉၵႃးပူႇၼၢႆးၶဝ် တုင်းႁပ်ႉဢွၼ်ႇမူၼ်ႈလူၺ်ႈတႃႇ ၶဝ်ၸိုဝ်ႈ ပေႃႈၸၢင်းၵေႃႈယႃႉ မႄႈၸၢင်းၶမ်းလီ ႁႂ်ႈလႆႈသႂ်သီပိူင်ပိူင် သမ်ႉမႃးမိူဝ်းသဝ်းၼႂ်းမိူင်းပၢၼ်လႂ် ပဵၼ်ၽႂ်ၵေႃႈလၢႆးၽွၼ်းလီၼႆႉ ၸၼ်ၸုင်ယိုၼ်းတၢႆ လွတ်ႈတၢင်းငဝ် ၵတ်းၸိုၼ်ႈသႃႇယႃႇ။ ဢိၵ်ႇလူၺ်ႈ ပေႃႈၸၢင်းၽူမ်ႇမဝၼ်း ပေႃႈထဝ်ႈၼၢၼ်ဝူင်း ပေႃႈထဝ်ႈမူး မႄႈထဝ်ႈသူၺ်ႇ ဝၢင်းဝူၺ်ႇပၼ်ယိုၼ်ႈ ႁႂ်ႈလႆႈသုင်ၶိုၼ်ႈမိူဝ်းၵႂႃႇ ဢွင်ႈတီႈသိူဝ်းသႃႇ ၼၼ်ႉၼင်ႇဝႃႈ ၵုင်ႇၵႃႇလၢႆးၸႃႇ ၸူဝ်ႈႁွင်ႇၽႅဝ်မိူဝ်း ၸပ်းလႅမ်လင်ႁိူဝ်းလူၺ်ႈတႃႇ။ သမ်ႉထႅင်ႈ ပေႃႈလုင်းမၢတ်ႈ မႄႈပႃႈပၼ် မႄႈပႃႈၸၢမ် မႄႈထဝ်ႈၼၢႆးဢၢမ်းၼူၵ်ႉ ပီႈၸၢႆးမူၼ်းႁွင်ႉတၢင်ႇ လၢႆယၢင်ႇၵုသလၸင်ႇၼႆ မွၵ်ႇၶႆႈယၢမ်းၶႃႈ ႁွင်ႉႁပ်ႉတုင်းဢဝ်။ လင်ၵႃႇသိုၵ်းပိုၼ်းၽြႃး လၵ်းၶႅင်ထၢတ်ႈပူႇတဝ်ႇ မိူင်းပူလူင်ၼႆႉ ၶဝ်ပဵၼ်တႃႇၼသတ်ႉထႃႇ ၸဝ်ႈၸၢင်းၺႃႇၼထမ်ႇမ ဝတ်ႉလူင်ၼႃးၵႂၢင်ႈ မူႇမႃႇၸူးၸိုၼ်ႈ ၶွၼ်ႈတဝ်ႇပၢင်းၸပ်းၶဝ် ၼႆလႄႈ လင်ၵႃႇၸဝ်ႈမူႇႁွႆတွႆႇၼႆႉ ၶႃႈႁဝ်းၸၢႆးသိူဝ် မေႃလိၵ်ႈဢွၼ်ႇၸလေး ၵေႃႉဢၼ်သပ်းသေတဝ်ႈႁႃႈ လင်ၵႃႇပၢႆးတမ်းမဵဝ်း ဢၼ်ၶုၼ်သိၼ်ၼၢင်းထမ်း ၶႂ်ႈတုင်းဢဝ်ၵႂၢမ်းၶေႃႈလင်ၵႃႇ မေႃလိၵ်ႈၸလေးဢွၼ်ႇ ၵုင်ႇမႃႇၵေႃႉႁေႃးၵေႃႉဢၢၼ်ႇ ၼမ်သၢၼ်ၼွင်ႉပီႈ ၼႂ်းတီႈပၢင်လူႇ ဢွၼ်ၵၼ်မႃးသူႇ ဝၼ်းမိူဝ်ႈၼႆႉ ထွမ်ႇၸေႃးမွၵ်ႇၶေႃႈယၢမ်းၶႃႈ ၼႂ်းႁွင်ႈလင်ၽူၺ်ၼႆႉယဝ်ႉ။ ၼႂ်းၵႃႈပရိသတ်ႈလီလီ သီႇဢုမ်ႇၼုမ်ႇၵႄႇၵူၼ်းထဝ်ႈ ၸဝ်ႈၶႃႈလၢႆယွမ် ၸိမ်ၸွမ်သႂ်ႇထၢတ်ႈ မၢႆမတ်ႉမိူဝ်းၵႂႃႇ ယၢမ်းၶႃႈၼႆႉ သႃႇထု သႃႇထု ၵၢဝ်ႇဝႆႈ ႁႂ်ႈလႆႈၽွၼ်းၵုသလႃႇ ၸေးၵူႈၼၢင်းၶုၼ် ၼင်ႇၵႃႈပုင်ႇၺ မႁႃႇၽလၵုသူဝ်ႇ လိၵ်ႈမူႇႁွႆတွႆႇၼႆႉ ႁဝ်းၶႃႈပၼ်ၵႂႃႇ မႃႇတႃႇပိတႃႇ ပေႃႈမႄႈ တႅၵ်ႇၽေဝၢင်းဝူၺ်ႇ ပႃးၸဵမ်ၺႃႇသူၺ်ႇမူႇပီႈတင်း ၸုမ်းတၢင်းၸိူဝ်းတႂ်းၵိူဝ်းၵုင်ႇ ၼႃႈမုၼ်ႁူမ်ႇႁၢင်ႈဝႆႉၼေႃႈ။ ဢိၵ်ႇလူၺ်ႈ သြႃႇသမႃႇ ၶူးဝႃးသွၼ်မေႃ ၶၵ်ႉထေႃးပၢႆးပျေႃႇၼႆႉၵေႃႈ ဝၢင်းယေႃးပၼ်ၽႅဝ် ႁႂ်ႈလႆႈၵၢင်ၺၢဝ်ၽေၶဵၼ်သၢင်ႇလၢင်းလၢႆ ၶုၼ်ၵူပ်းၼၢင်းၵူႈမၼ်းၽႂ်ၸိုၼ်ႈသႃႇ။ ဢိၵ်ႇလူၺ်ႈ မိူင်းၽီႁူၵ်းပၢင် မိူင်းသၢင်သၢဝ်းၽုင် ၸေးၸုင်ႇလၢႆယၢတ်ႈ မဝ်ၵၢတ်ႈပၼ်ၵႂႃႇ ဢဝ်ၸဵမ်ပိၵ်ႉတူႇပိၵ်ႉတႃႇ ဢသူႇရၵေႇ ၼိရယ ၸွတ်ႇသဵင်ဝၢင်းၵႂႃႇ ႁွင်ႉႁပ်ႉသေၵမ်းလူၺ်ႈတႃႉ။ ႁႂ်ႈလႆႈသိူဝ်းသိူဝ်းသႃႇသႃႇ မဵတ်ႉတႃႇဢွမ်တဝ်ႈ တမ်ႈတီႈႁူမ်ႈငဝ်း ၶမ်းၽြႃးပဵၼ်ၸဝ်ႈ ထမ်းတြႃးတေႃႇၸဝ်ႈ သင်ႇၶႃႇတေႃႇၸဝ်ႈ သူတဝ်ႈမိူဝ်းၵႂႃႇ ႁွင်ႉၵုမ်းၸွမ်းထႅမ် ၼင်ႇၵႃႈသူၵဝ်ႁဝ်းႁႃး တင်းမူတ်းတင်းၸိူဝ်းၼႆႉ ဢဝ်ၸဵမ်တုၵ်ႉၶိတႃႉ သုၶိတႃႉ သတ်ႉတဝႃႇသ ၼႂ်း 31 မိူင်း ဝိုၼ်းဝိူင်းလၢႆ ၵုၼ်ၼၢင်း ၼၢင်းၶုၼ် ၶုၼ်ၸေးၸေး ဢွၼ်ၵၼ်ၵတ်းဢေးယူႇ ၵုမ်းၵႅမ်ၵူႈၶိင်ႇၵူႈမိူဝ်ႈ ဢွၼ်ႁွၼ်ႁဵင်မဵဝ်း ဝဵင်းၵဝ်ႈၶၢၼ်ၽုင်ႇၸွမ်းႁိူဝ်း ၵူႈၽူႈလူၺ်ႈတႃႉ မုၼ်ဢူၺ်မုၼ်ၼေႃႈ။ သႃႇထု သႃႇထု သႃႇထု။ လင်ႇၵႃႇသိုၵ်းပိုၼ်း ၽြႃးရၵ်ႉၶႅင်ႇ ထၢတ်ႈပူႇတဝ်ႇ မိူင်းပူႇလူင် ပဵၼ်ဢၼ်သုတ်းသဵင်ႈၵႂႃႇ တီႈၼႆႈၶႃႈဢေႃႈ။